မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးယူႇတီႈလွႆဢိၼ်းထၼူၼ်းၼႆႉၶႃႈၼေႃႈ။ ၵတ်းၵေႃႈၵတ်းၼႃႇၶႃႈ ယိပ်းၵွင်ႈထၢႆႇဢမ်ႇၶႂ်ႈမၼ်ႈၼေႃႈၶႃႈၼႃႇ။ လႆႈထၢႆႇဝႆႉၼိုင်ႈဢိတ်းၼိုင်ႈ ဝႃႈလူင်းမႃးပၼ်ပီႈၼွင်ႉၶဝ်တူၺ်းၶႃႈၼေႃႈ။ မႃးၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆႉၵေႃႈ ပိူၼ်ႈတႅမ်ႈဝႆႉဝႃႈ ယွတ်ႈလွႆဢိၼ်းထၼူၼ်းၼႆၶႃႈဝႃႈ။ ဢေႃႈ ၼႆႉၶႃႈ မိူဝ်ႈလဵဝ်ၼႆႉၵေႃႈ လႅတ်ႇဢွၵ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃး ပေႃးဝႃႈၶႂ်ႈမႃးႁၼ် မွၵ်ႇၵုမ်ႇႁႃႉ မွၵ်ႇယၢင်ႇၼမ်ၼမ်ၼႆႉ ႁႂ်ႈမႃးၸဝ်ႉၸဝ်ႉၼႆၶႃႈၼေႃႈ။ ၼႆႉႁဝ်းၶႃႈမႃးၼႆႉ မႃးလႃႈပႅတ်ႈဢိတ်းၼႆၶႃႈၼေႃႈ။ ႁဝ်းၶႃႈမႃးလႃႈပႅတ်ႈဢိတ်း ၵူၺ်းၵႃႈဝႃႈၵတ်းၼႃႇၶႃႈၼႃႇ မႃးလႃႈၵေႃႈၶႃႈၼႃႇ မႃးၸဝ်ႉလူးၼၼ်ႉ ၶႅၼ်းၵတ်းၶႃႈၼႃႇ။ မိူဝ်ႈၼႆႉၼႃႇ မီး 8 ဢူၵ်းသႃၼႆႉ တၢင်းၵတ်းၼႆႉ မီး 8 ၼႆႉ 8 ဢူၵ်းသႃ 8 ဢူၵ်းသႃၼႆႉ ပေႃးမေႃလၢတ်ႈၼႆႉ ႁဝ်းၵေႃႈ တူၺ်းၸွမ်းၶႃႈ ၼႆႉၶႃႈ ၵူၼ်းပီႈၼွင်ႉၶဝ် မႃးလဵၼ်ႈၼႃႇၶႃႈၼေႃႈ။ ဢေႃႈ ၼႆႉၶႃႈ ၽၢင်ႁၢင်ႈတီႈမုၼ်ၼႆႉၶႃႈၼေႃႈ လွႆဢိၼ်းထၼူၼ်းၼႆႉဝႃႈ ၽၢင်ႁၢင်ႈတီႈမုၼ်ၼႆႉ ၼႆႉၶႃႈ လွႆၵေႃႈ မိူၼ်ၼႆၶႃႈၼႃႇ လွႆဢိၼ်းထၼူၼ်းၼႆႉၶႃႈ။ ၼႆႉပိူၼ်ႈႁဵတ်းၶႅပ်းႁၢင်ႈလူင်ဝႆႉၼႂ်းႁွင်ႈၼႆႉၼႆၶႃႈၼေႃႈ။ ႁဝ်းၶႃႈလႆႈမႃးထၢႆႇဢဝ်ၶႅပ်းႁၢင်ႈၵေႃႈလႆႈယဝ်ႉၼႆၶႃႈၼေႃႈ။ မႃးတူၺ်းၶႅပ်းႁၢင်ႈၵေႃႈ လီၸႂ်ယဝ်ႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ မၼ်းပဵၼ်ႁၢင်ႈၽႅၼ်ႇလိၼ်မၼ်းၼႆၶႃႈၼေႃႈ။ တင်းလၢႆတင်းလၢႆၼႆႉၶႃႈ ပိူၼ်ႈၼႄဝႆႉၼႆၶႃႈၼႃႇ။ ၼႆႉၶႃႈ မွၵ်ႇၵုမ်ႇၸွမ်းလွႆၼႆႉၶႃႈၼေႃႈ။ လွႆဢိၼ်းထၼူၼ်းၼႆႉၶႃႈၼေႃႈ။ ၽႂ်ၶႂ်ႈမႃးလဵဝ် မႃးလဵဝ်လႆႈၶႃႈ။ မီးၵဵင်းမႆႇၼႆႉၶႃႈၼႃႇ မီးၼႂ်းၵဵင်းမႆႇၶႃႈ။ ဢေႃႈ ၼႂ်းမုၼ်းၵေႃႈ ပဵၼ်တီႈပိူၼ်ႈၵႂႃႇလႄႇထႅင်ႈ ၵႂႃႇလႄႇထႆႇၶႅပ်းႁၢင်ႈဢေႃႈၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ ပိူၼ်ႈၶိုၼ်ႈလူတ်ႉဝႆႉၼႆၶႃႈၼေႃႈ။ ၵတ်းၼႃႇၶႃႈ ယိပ်းၵွင်ႈထႆႇ မႃးဢမ်ႇၶႂ်ႈမၼ်းၼေႃႈၶႃႈၼႆႉ ၼႆႉၶႃႈ။